ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ဝၼ်းမိူဝ်ႈၼႆႉ ၼႂ်းၶလိပ်ႉဝီႇတီႇဢူဝ်ႇၼႆႉၵေႃႈ မႃးႁဵၼ်းလိၵ်ႈထႆး တူဝ်ၽႃႇသႃႇထႆး ၸွမ်းၵၼ် ထႅင်ႈၼႂ်း EP 2 ၶႃႈၼေႃႈ။ တေပဵၼ်ၵဵဝ်ႇလွင်ႈ တူဝ်ၶိင်းၶႃႈၼေႃႈ၊ ရၢင်ႇၵၢႆႇၼႆႉ တင်း 30 တူဝ်။ မိူဝ်ႈဝီႇတီႇဢူဝ်ႇၼၼ်ႉ မၼ်းပႆႇသုတ်းလႆႈၼႆ ၼႂ်းဝီႇတီႇဢူဝ်ႇၼႂ်း EP 2 ၼၼ်ႉၼႆႉ တေမီးဝေႃးႁႃႇရ ဢီႈသင်လၢႆလၢႆၼႆ သင်ဝႃႈ ပီႈၼွင်ႉၵေႃႉၶႂ်ႈႁူႉၼႆ ယႃႇပေလိုမ်းတူၺ်းတေႃႇပေႃးသုတ်းၶႃႈၼေႃႈ။ ယဝ်ႉၵေႃႈၼႆ ဢွၼ်တၢင်းၶႃႈ ပႆႇလၢတ်ႈၼႄၵႂႃႇဝႃႈ မၼ်းတေမီးသင်လၢႆလၢႆၸိူဝ်းၼႆႉၼႆ ပီႈၼွင်ႉၵေႃႉၶဝ် ယႃႇပေလိုမ်း တဵၵ်းသပ်ႉသၶရၢႆႉ တဵၵ်းလၢႆႉပၼ်ႁႅင်း တဵၵ်းတိတ်းတၢမ်းပၼ်ႁႅင်းၶႃႈဝႆႉ ၼင်ႇႁိုဝ်ပေႃးတေလႆႈလုတ်ႈဝီႇတီႇဢူဝ်ႇၼႃႈ EP တၢင်းၼႃႈလႄႈ တၢင်းႁူႉမႂ်ႇမႂ်ႇ ဢၼ်ႁဝ်းထုၵ်ႇလီႁူႉၸိူဝ်းၼၼ်ႉၼႆ ၶႃႈတေမႃးၸႅၵ်ႇၽႄတၢင်းႁူႉပၼ် ၼႂ်းၶွင်ႉၼႆႉၼႆၶႃႈ။ ယွၼ်ႉပိူဝ်ႈသင်ၼႆ ၵူၼ်းႁဝ်းၵေႃႉၼိုင်ႈလႄႈၵေႃႉၼိုင်ႈၼႆ ၼမ်းၵတ်ႉဢမ်ႇဝႃႈ လွင်ႈတူဝ်ထူပ်းတၢင်းႁူႉၸိူဝ်းၼႆႉ မၼ်းဢမ်ႇမိူၼ်ၵၼ်လႄႈၼႆ ႁဝ်းမႃးၸႅၵ်ႇၽႄပၼ်ၵၼ်ၸိူဝ်းၼႆႉၼႆ မၼ်းလီတီႈသုတ်းယဝ်ႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတူၺ်းၶႃႈဝႃႈ မၼ်းတေမီးသင်လၢႆလၢႆၼႆၶႃႈၼေႃႈ။ Let's go. တူဝ်လိၵ်ႈထႆး ဝေႃးႁႃႇရထႆး ၶမ်းသပ်းၽႃႇသႃႇထႆးၼႆၶႃႈၼေႃႈ။ သင်ဝႃႈ ပီႈၼွင်ႉၵေႃႉၶႂ်ႈႁူႉဝႃႈ တေမီးသင်ၼႆ ၼႂ်း EP 2 ၼႆႉဝႃႈ တေမီးတူဝ်လိၵ်ႈထႆးသင် ဝေႃးႁႃႇရဢီႈသင်ထႅင်ႈၼႆၵေႃႈ ယႃႇလိုမ်းတူၺ်းတေႃႇပေႃးသုတ်းၶႃႈၼေႃႈ။ ဢွၼ်တၢင်း ပီႈၼွင်ႉၵေႃႉၶဝ် ပႆႇတူၺ်းၼႆၼႆ ယႃႇပေလိုမ်းတဵၵ်း သပ်ႉသၶရၢႆႉ တွၼ်ႈတႃႇတေပဵၼ်ႁႅင်းၸႂ်လႄႈ တွၼ်ႈတႃႇတေဢမ်ႇလႆႈလုတ်ႈဝီႇတီႇဢူဝ်ႇႁူဝ်ၼႃႈ တၢင်းႁူႉႁူဝ်ၼႃႈ EP 3 ဝီႇတီႇဢူဝ်ႇႁူဝ်ၼႃႈထႅင်ႈၶႃႈၼေႃႈ။ ဢေႃႈၶႃႈ ပေႃးၼၼ် ႁဝ်းၶႃႈတူၺ်းၸွမ်းၵၼ်ၶႃႈၼေႃႈ ဝႃႈမၼ်းတေမီးသင်လၢႆလၢႆၼႆၶႃႈ။ ဢၼ်ၼႆႉၵေႃႈ တေပဵၼ် EP 2 ၶႃႈၼေႃႈ၊ တေပဵၼ်တွၼ်ႈတူဝ်ၶိင်း ရၢင်ႇၵၢႆႇၼႆၶႃႈ။ မိူဝ်ႈ EP 1 ၼႆႉၵေႃႈ တေမီး 30 တူဝ်လႄႈ EP 2 ၵေႃႈ 30 တူဝ်ၶႃႈ။ ၶႃႈတေလၢတ်ႈၵႂၢမ်းတႆးၵႂႃႇတၢင်းၼႃႈႁႂ်ႈၸွႆႈၶိုၼ်း လၢတ်ႈၵႂၢမ်းထႆးတၢင်းလင်ႁႂ်ႈၼႆ သွင်ၵမ်း မွၵ်ႈသၢမ်ၵမ်းၸိူဝ်းၼႆႉၶႃႈၼေႃႈ။ ၽႃႇမိုဝ်း ၽႃႇမိုဝ်း ၽႃႇမိုဝ်း။ ၶၵ်ႉမိုဝ်း ၶေႃႈမိုဝ်း ၶေႃႈမိုဝ်း ၶေႃႈမိုဝ်း။ ၼိဝ်ႉမိုဝ်း ၼိဝ်ႉမိုဝ်း ၼိဝ်ႉမိုဝ်း။ ၼိဝ်ႉႁူဝ်မႄႈမိုဝ်း ၼိဝ်ႉပုၵ်း ၼိဝ်ႉႁူဝ်မႄႈမိုဝ်း ၼိဝ်ႉႁူဝ်မႄႈမိုဝ်း။ ၼိဝ်ႉၸိုၺ်ႈ ၼိဝ်ႉၶျီႇ ၼိဝ်ႉၶျီႇ။ ၼိဝ်ႉၵၢင် ၼိဝ်ႉၵၢင် ၼိဝ်ႉၵၢင်။ ၼိဝ်ႉတမ်း ၼိဝ်ႉၼၢင်း ၼိဝ်ႉၼၢင်း။ ၼိဝ်ႉၵွႆႈ ၼိဝ်ႉၵွႆႈ ၼိဝ်ႉၵွႆႈ။ လဵပ်ႉမိုဝ်း လဵပ်ႉမိုဝ်း လဵပ်ႉမိုဝ်း။ ႁၵ်းၼိဝ်ႉမိုဝ်း ႁၵ်းပွင်ၼိဝ်ႉမိုဝ်း။ ၶေႃးၼိဝ်ႉ ၶေႃးၼိဝ်ႉ။ ဢူၵ်းၽူႈယိင်း ၼႃႈဢူၵ်း သူင်ႇဢူၵ်းၽူႈယိင်း။ ဢူၵ်းၽူႈၸၢႆး ၼႃႈဢူၵ်း ဢမ်ႇၼၼ်ၵေႃႈဝႃႈ ၼႃႈဢူၵ်းၽူႈၸၢႆး ၼႆၵေႃႈလႆႈၶႃႈၼေႃႈ။ တွင်ႉ ထွင် ထွင်။ သၢႆလီ သတိုဝ်း သတိုဝ်း။ ဢႅဝ် ဢဵဝ် ဢဵဝ်။ ၵုမ်ႇၵူၼ်ႈ သၽူၵ်ႉ သၽူၵ်ႉ။ ၵူၼ်ႈ ၵူၼ်ႈ ၵူၼ်ႈ။ ၶႃ ၵႂၢမ်းတႆးၵေႃႈဝႃႈ ၶႃ ၼႆ မိူၼ်ၵၼ်ၶႃႈၼေႃႈ။ ၶႃလူင် တူၼ်ႈၶႃ တူၼ်ႈၶႃ။ မၢၵ်ႇၵဝ်ႈ ၼွင်ႉ ၼွင်ႉ ၼွင်ႉ။ ၼႃႈၶႅင်ႈ ၼႃႈၶႅင်ႈ ၼႃႈၶႅင်ႈ။ ႁူဝ်ၶဝ်ႇ ႁူဝ်ၶဝ်ႇ ႁူဝ်ၶဝ်ႇ။ ၶေႃႈတိၼ် ၶွပ်ႈတိၼ် ၶေႃႈထဝ်ႈ ၶေႃႈထဝ်ႈ။ တႃတိၼ် တႃတုမ်ႇ တႃတုမ်ႇ။ တိၼ် ထဝ်ႈ ထဝ်ႈ။ သူၼ်ႈတိၼ် သူၼ်ႈထဝ်ႈ သူၼ်ႈထဝ်ႈ။ ၼိဝ်ႉတိၼ် ၼိဝ်ႉထဝ်ႈ ၼိဝ်ႉထဝ်ႈ။ ၵၢပ်ႇၼဵပ်ႉတိၼ် လဵပ်ႈထဝ်ႈ လဵပ်ႈထဝ်ႈ။ ၽိဝ်ၼင် ၵႂၢမ်းထႆးၵေႃႈ မိူၼ်ၼင်ႇၶႃႈၼေႃႈ ၽိဝ်ၼင်။ ႁူးႁိူဝ်ႇ ရူၶုမ်ႇၶူၼ် ရူၶုမ်ႇၶူၼ်။ ဢေႃႈၶႃႈ ယုမ်ႇယမ်ဝႃႈ ပီႈၼွင်ႉၵေႃႉၶဝ် လႆႈထွမ်ႇၵႂႃႇယဝ်ႉႁႄ လႆႈလဵပ်ႈႁဵၼ်းၸွမ်းၶႃႈယဝ်ႉၼႆ ယုမ်ႇယမ်ဝႃႈ တေမီးၽွၼ်းလီလႄႈ ဢဝ်ၵႂႃႇၸႂ်ႉတိုဝ်းလႆႈၶႃႈၼေႃႈ။ ယဝ်ႉၵေႃႈၼႆ သင်ဝႃႈ ပီႈၼွင်ႉၵေႃႉၶဝ် လႆႈၸႂ်ဝီႇတီႇဢူဝ်ႇၸိူင်ႉၼႆ ယႃႇပေလိုမ်းတိတ်းတၢမ်းၶွင်ၶႃႈဝႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းလၢႆႉ တဵၵ်းၶွမ်ႇမႅၼ်ႉ တွင်ႈထၢမ်ဝႆႉ တၢင်းတႂ်ႈဝီႇတီႇဢူဝ်ႇၼႆႉလႆႈဝႃႈ ၶႂ်ႈထၢမ်လွင်ႈသင် ၶႂ်ႈႁူႉလွင်ႈသင် ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ၶွမ်ႇမႅၼ်ႉ လၢတ်ႈမႃးလႆႈၶႃႈၼေႃႈ ဝႃႈၶႂ်ႈၶဝ်ႁဵတ်းၶလိပ်ႉဝီႇတီႇဢူဝ်ႇ ၶလိပ်ႉတၢင်းႁူႉၸိူင်ႉႁိုဝ်ၼႆၵေႃႈ သႃမၢတ်ႈၶွမ်ႇမႅၼ်ႉ လၢတ်ႈမႃး ဢၼ်ပဵၼ်ၵၢင်ၸႂ်လႆႈၶႃႈၼေႃႈ။ ဢေႃႈၶႃႈ ၸင်ႇႁႂ်ႈထူပ်းၵၼ် ၼႂ်းဝီႇတီႇဢူဝ်ႇႁူဝ်ၼႃႈ EP တၢင်းၼႃႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ Goodbye.